ဢေႃႈၶႃႈ မႂ်ႇသုင် ၽူႈပၼ်ႁႅင်းၶႃႈ ၵူႈၵေႃႉၶႃႈၼေႃႈ။ မိူဝ်ႈၼႆႉၵေႃႈ မီးယၢင်ႇၵေႃႈ ၵႃႈမီးၶလိပ်ႉမႃးၽၢၵ်ႇပီႈၼွင်ႉၶႃႈၼေႃႈ ၼႅဝ်ၼႆႉၼႃႇ။ ၵေႃႈ ႁဝ်းပႃးၵၼ်မႃးၵိၼ်မူၵထၼႆၶႃႈၼေႃႈ။ တီႈႁူင်းၵၢၼ် တီႈပေႃႇရိသတ်းၶဝ် မႃးလဵင်ႉမူၵထၼႆၶႃႈၼေႃႈ။ တီႈၼႆႈၵေႃႈ ပဵၼ်ထိမ်းငၢၼ်းႁဝ်းလၢႆလၢႆၶႃႈၼေႃႈ၊ ပဵၼ်ၵူၼ်းတီႈႁူင်းၵၢၼ်ၵၼ်လၢႆလၢႆၶႃႈၼေႃႈ။ ၵေႃႈမီးပရမၢၼ်း 50 ပၢႆၶႃႈၼေႃႈ။ ၵေႃႈ ဢၼ်ၼၼ်ႉၵေႃႈ တီႈပေႃႈလဵင်ႉၶဝ်မႃးၸူးၵိၼ်မူၵထၼႆၶႃႈၼေႃႈ။ ၼႆႉၵေႃႈပဵၼ်ၵူၼ်းတီႈႁူင်းၵၢၼ်ၵၼ်လၢႆလၢႆၼႆၶႃႈၼေႃႈ။ ၵေႃႈၶႃႈ ၼႆႉၵေႃႈပဵၼ်ဢၼ်ယိၼ်းၸူမ်းၶွပ်ႈၸႂ် ပေႃႈလဵင်ႉမႄႈလဵင်ႉ တီႈဢွၼ်လုၵ်ႈၼွင်ႉတပႄး ၽူႈႁဵတ်းၵၢၼ် ၵူႈၵေႃႉၵူႈၵူၼ်း ၵူႈၽၼႅၵ်ႇ ၽႂ်ၽၼႅၵ်ႇမၼ်း ၵူႈၵေႃႉၵူႈၵူၼ်း ၶွပ်ႈၸႂ်ယႂ်ႇယႂ်ႇၼမ်ၼမ်ၶႃႈၼေႃႈ။ ယိၼ်းၸူမ်းတီႈပေႃႈလဵင်ႉမႄႈလဵင်ႉၶဝ် ယႂ်ႇယႂ်ႇၼမ်ၼမ်ၶႃႈ။ ၼႆႉၵေႃႈပဵၼ်ၵူၼ်းႁဵတ်းၵၢၼ်တီႈႁူင်းၵၢၼ် တီႈပေႃႇရိသတ်းလဵဝ်ၵၼ်မူတ်းမူတ်းၶႃႈၼေႃႈ။ ၼႆႉၵေႃႈ ၽွင်းႁဝ်းၵိၼ်ယဝ်ႉၼႆၵေႃႈ ဢွၵ်ႇမႃးတၢင်းၼွၵ်ႈၶႃႈ။ မႂ်ႇသုင်ၶႃႈ ၸွႆႈၽၢၵ်ႇၵူတ်းလၢႆႉ ၵူတ်းတိတ်းတၢမ်း ၵူတ်းလၢႆႉ ၵူတ်းသျႄးပၼ်ၽွင်ႈၶႃႈ။ ၵေႃႈ ၶႃႈတေမီးႁႅင်းႁဵတ်းၶလိပ်ႉတေႃႇပႆၵႂႃႇထႅင်ႈတၢင်းၼႃႈၶႃႈ။ ယိၼ်းၸူမ်းၶွပ်ႈၸႂ်ယႂ်ႇၼမ် တီႈမႃးပၼ်ႁႅင်းလႄႈ တီႈၸွႆႈတူၺ်းပၼ် ၵူႈၵေႃႉၵူႈၵူၼ်းၶႃႈ။ ၶွပ်ႈၸႂ်ယႂ်ႇၼမ်ၶႃႈ။ မႂ်ႇသုင်ၶႃႈ ၵူႈၵေႃႉ။